ဢေႃႈ ၼႆႉပဵၼ်ဝၢၼ်ႈၶၢႆးသိမ်ႇၼႃႇၶႃႈၼႆႉ၊ ပဵၼ်ဝၢၼ်ႈလူင် ၸဝ်ႈသြႃႇၶၢႆးသိမ်ႇၼႃႇၶႃႈၼႆႉ။ ပေႃးၵႂႃႇသဵၼ်ႈတၢင်းၼႆႉ ပေႃးၵႂႃႇသဵၼ်ႈတၢင်းၼႆႉ တေၵႂႃႇၼွင်ၵေႃႈၶႃႈၼႃႇ။ သဵၼ်ႈၼႆႉ တေၵႂႃႇၼွင်ၵေႃႈ၊ သဵၼ်ႈၼႆႉၶႃႈ တေၵႂႃႇဢွၵ်ႇပၢင်မိူတ်ႇၼႃႇ။ ပေႃးမႃးသဵၼ်ႈၼႆႉ သဵၼ်ႈၼႆႉ တေၵႂႃႇၵွင်းလၢင်းၼႃႇၶႃႈ။ ဝတ်ႉမင်ႇၵလႃႇ ၼွင်ၶမ်း ၶၢႆးသိမ်ႇ တူင်ႇဝဵင်းသီႇပေႃႉၼႃႇၶႃႈ။ ၶဝ်ႈတႄႉၼႂ်းဝၢင်းၵျွင်းၼေႃႈ။ ၵျွင်းသြႃႇၶၢႆးသိမ်ႇၶႃႈၼႆႉ။ လၵ်းၽူင်းမီးႁိမ်းၼၼ်ႉၵူၺ်း၊ လၵ်းၽူင်း မၼ်းလႆႈလႅင်းၶႃႈၼႃႇ၊ လၵ်းၽူင်းၼႆႉမီးယူႇ။ ၵေႃႈ မိူဝ်ႈလဵဝ်တႄႉ ၶဝ်ၶိုၼ်းၽုၺ်ႇပၼ်လၵ်းမႂ်ႇတႄႉ မီးတၢင်းတႂ်ႈပုၼ်ႉ။ ၼႆႉ ပေႃးယူႇတၢင်းၼႂ်းဝၢင်းၵျွင်းၼႆႉ တူၺ်းၼႆႉ ၶဝ်တႅမ်ႈဝႆႉၶႃႈ ၼႂ်းမၢၵ်ႇဢူးၼႆႉ။ မင်ႇၵလႃႇ ၼွင်ၶမ်း ၶၢႆးသိမ်ႇ ၸွင်ႇတႆႇ တီႇပေႃႇမဵဝ်းၼႃႇ။ ၼႆႉၶႃႈ လႄႈဝႃႈ သိုဝ်ႇမူတ်းငဝ်ႈၼႃႇ။ သြႃႇပၢင်ၼိဝ်ႉ မႃးလဵၼ်ႈ မႃးၶိုၼ်ႈလႅင်းတဵမ်ၸဝ်ႉၼႆႉ မၼ်းၼႃႇ ၵၢင်တႄႉဝႃႈ မီးၼႃႇၼႆႉ။ လၵ်းတႅင်ႇၽူင်းၼႆႉ မီးယူႇႁိမ်းၵျွင်းၼႆႉၵူၺ်းၼႃႇ၊ မီးတၢင်းလင် ၵျွင်းလိုဝ်ႈသဝ်း ၵျွင်းၵတ်းယဵၼ်ၸဝ်ႈဝႆႉၼႃႇ ဝႆႉမၼ်းမီးလႅင်းၼေႃႈ။ ဢၼ်ၼၼ်ႉမၼ်းပဵၼ်သိမ်ႇၼေႃႈ။ ၵႃႈဢၼ်ပဵတ်းဢၼ်ၵေႃႈၼမ်ၼႃႇ ၼႂ်းၵျွင်းၼၼ်ႉ ဝႃႇသၼႃႇ။ ႁဝ်းၶိုၼ်ႈမႃးတူၺ်းၼႂ်းၵျွင်းၶႃႈၼေႃႈ၊ ႁဝ်းၶိုၼ်ႈမႃးတူၺ်းၼႂ်းၵျွင်း။ မႃးတူၺ်း ၶူးဢၼ်ၼႆႉ တီႈဢၼ်ၶဝ်ႁဵတ်းသၢင်ႈဝၢင်း လႄႈၵေႃႈ ၶူးယႂ်ႇ ၶူးၵိူတ်ႇႁဝ်းၶႃႈမႃး 1345 ၼၼ်ႉၼႃႇ။ ႁဝ်းပဵၼ် 46 တိုၵ်ႉယႂ်ႇ ႁဝ်းပီၼႃႇ ၼႆႉ သၢင်ႈဝၢင်းႁဝ်းၼႃႇ။ ၼၼ်ႉၼႃႇ ပီပွင်းႁိုင်ၼႃႇဝႃႈ။ ၼၼ်ႉပဵၼ်ၼႃႈၵျွင်းၶႃႈ၊ ၼိူဝ်ၵျွင်း ၶႃႈသိမ်ႇၶႃႈ၊ ၼိူဝ်ၵျွင်း ၵျွင်းၽြႃး ၶႅမ်ႉၼေႃႈ။ သၢင်ႈလၢင်း ငူတ်းသႂ်လီၼႃႇၶႃႈ။ ၼႆႉ သြႃႇပၢင်ၼိဝ်ႉ သြႃႇပၢင်ၼိဝ်ႉ မႃးၶိုၼ်ႈလႅင်းၼႃႇ။ တူၺ်းဝႃႈ ၶူးၸႂ်ၶူးသွႆ ၼမ်ႉသပျႃႇ ၼမ်ႉလၢင်ႉတႃ တႃႇၼ သုၵ်ႈၼ ဢလူဝ်ႇ မီးၵႂႃႇၵူႈမဵဝ်းၶႃႈ၊ မီးၸေးၼႃႇၼူၺ်ႇ ၸဵမ်မေႃႈၸဵမ်ဝၢၼ်ၶႃႈဝႃႈ။ ဢလူဝ်ႇ ၸေးၸေးၸုင်ၸုင်ၶႃႈၼႆႉ ၼႆႉ ဢေႃႈ ၸူမ်းၶႃႈၸဝ်ႈ ၸူမ်းၶႃႈ သႃႇထုလႄႈ သြႃႇတွၼ်ႈၵူၼ်းထႆးၶႃႈၼႆႉ သႃႇထုၶႃႈၼႆႉ သြႃႇဢဝ်ၶၢႆးသိမ်ႇၼႆႉ တူၺ်းဝႃႈ ဢေႃႈ တူၺ်းဝႃႈ ဝႃႈၶႂ်ႈမီးတီႈဝႆႉၼႆႉ ႁဝ်းၼႆႉသမ်ႉ ႁဝ်းသမ်ႉမီးဢၼ်ဝႆႉမၼ်းဢႃႈ၊ ႁဝ်းသမ်ႉမီးဢၼ်ဝႆႉမၼ်း။ ပိူၼ်ႈၼၼ်ႉ ပေႃးဢမ်ႇၶႂ်ႈမီးတီႈဝႆႉၶႃႈ သြႃႇလႄႈ ၽုင်းၵမ်ၵေႃႈယႂ်ႇၼႃႇၶႃႈၼႆႉ သြႃႇၶၢႆးသိမ်ႇၼႆႉ။ ပေႃးဢမ်ႇၶႂ်ႈမီးတီႈဝႆႉ ပေႃးမၼ်းသြႃႇတေႃႇဢွၼ်ႇၶႃႈ ဝႃႈၶႃႈမေႃး ၸဝ်ႈသြႃႇတေႃႇၵႃႈဝဵင်းၼႆႉ ၶူဝ်းမၼ်းၼႆႉၶႃႈ ၶူဝ်းလူႇၶူဝ်းတၢၼ်းပိူၼ်ႈဝႆႉ ဝႆႉတၢင်းၼွၵ်ႈၶႃႈ ပေႃးၸႅၼ်ႇၶႃႈလႃႈ။ ၼၼ်ႉၵေႃႈပဵၼ်ၼၼ်ၶႃႈၼႃႇ မီးတီႈဝႆႉၼႃႇ။